မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၶႃႈၶႂ်ႈမႃးၽၢၵ်ႇပၼ်ပီႈၼွင်ႉတႆးႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးမိူၼ်ၸိူင်ႉၼင်ႇ မိတ်ႉသျႃးသိပ်ႉၼႆၶႃႈၼေႃႈ၊ သမ်ႉပဵၼ်ၵႂၢမ်းထႆးၵေႃႈ ပဵၼ်ၵႂၢမ်းတႆးၵေႃႈ ဝႃႈ ၵူၼ်းၵဝ်းယႃႈၵိၼ်ပိူၼ်ႈၼႆၶႃႈၼေႃႈ၊ တၢင်းမိူၼ်ၸိူင်ႉၼင်ႇ တၢင်းသူဝ်ႇသျႄႇမီႇတီႇယႃႇၼႆၶႃႈၼေႃႈ။ ပေႃးမႃးမိူဝ်ႈလဵဝ်ၼႆႉၼႆႉ တၢင်းၼႂ်းမိူင်းထႆး သမ်ႉပေႃးၶႂ်ႈယွၼ်းပိၵ်ႉပႅတ်ႈ ၾဵတ်ႉပုၵ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ၶဝ်ၸိူဝ်းၼႆႉၼႆႉ မၼ်းဢမ်ႇလႆႈယူႇဝႆႉၼႂ်းလႅၼ်လိၼ်ထႆးၼႆၶႃႈၼေႃႈ။ ၸိုင်ၶဝ်ၼႃႇ ၵမ်ႈၼမ်ၵေႃႈ တေယူႇဝႆႉလႅၼ်လိၼ်ၶႃႈၼႃႇ၊ ၶႃႈၼႃႇ တေယူႇတီႈတႃႈၶီႈလဵၵ်း ႁိုဝ် ဢမ်ႇၼၼ်ၵေႃႈ တီႈမျႃႉဝတီႇ ၽင်ႇပုၼ်ႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ တႃႇတေၺွပ်းၶဝ်ၵေႃႈ ဢမ်ႇငၢႆႈၼႆၶႃႈၼႃႇ၊ ဝႃႈယွၼ်ႉပိူဝ်ႈပဵၼ်လႅၼ်လိၼ်ၶႃႈၼႃႇ။ ပေႃးတေဢဝ်တၢင်းပုၼ်ႉတႄႉၵေႃႈ ၶဝ်တေၸွၵ်းၵႂႃႇတၢင်းတၢင်း ပေႃးဢဝ်တၢင်းတၢင်း ၶဝ်ၸွၵ်းတၢင်းတၢင်းၼႆၶႃႈၼႃႇ၊ တေၺွပ်းၼၼ်ႉ ဢမ်ႇငၢႆႈငၢႆႈၼႆၶႃႈ။ ဢၼ်လီသေပိူၼ်ႈၼၼ်ႉ ႁဝ်းလူဝ်ႇလႆႈၽၢင်ႉၼႆၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸမ်ႁဝ်းၼႆၶႃႈ၊ သင်ဝႃႈ ၶဝ်ၸိူဝ်းၼႆႉ ယူႇဝႆႉတီႈတႃႈၶီႈလဵၵ်းၼႆၼႆႉတႄႉ ၵူၼ်းဢၼ်ႁဵတ်းၵၢၼ်ၸွမ်းၶဝ်ၼၼ်ႉ ပဵၼ်တႆးၼႆ ဢၼ်ပဵၼ်ႁိုဝ်ၵေႃႈ ၼမ်လႄႈၵေႇ ဢၼ်တေတုမ်ႉတိူဝ်ႉၼၼ်ႉ တႆးႁဝ်းလႆႈတိုၼ်းပႃးယဝ်ႉၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ဢၼ်ႁၼ်လႆႈတုမ်ႉတိူဝ်ႉတႄႉၵေႃႈ မိူၼ်ၸိူင်ႉၼင်ႇ ဢၼ်ပဵၼ်ၸဝ်ႈပၢႆးမွၼ်းၼႆၶႃႈၼေႃႈ၊ ဢၼ်ၶဝ်ၸဝ်ႈမႃးၵဝ်းၵႂႃႇၽွင်ႈ ဢၼ်ပဵၼ်မိူၼ်ၸိူင်ႉၼင်ႇ ၶဝ်မႃးဢဝ်ပဵၼ်ၸဝ်ႈၶွင်လိၶသိတ်ႉပႅတ်ႈ ၸိုင် ၵဵဝ်ႇၵပ်းၽဵင်းၵႂၢမ်းၼႆၶႃႈၼေႃႈ။ ၵူၺ်းၵႃႈ ႁႂ်ႈမႃးမိူၼ်ၸိူင်ႉၼင်ႇ ၵဵဝ်ႇလူၺ်ႈလွင်ႈႁႅၵ်ႉၵိူဝ်ႇ ၶေႃႈမုၼ်းႁဝ်းၶႃႈတႄႉၵေႃႈ ပႆႇမီးၼႆၶႃႈၼႃႇ။ ယဝ်ႉၵေႃႈ လူၵ်ႈလူင်းမိူၼ်ၸိူင်ႉၼင်ႇ ႁႂ်ႈႁဝ်းၶႃႈယုမ်ႇႁႂ်ႈ ႁဵတ်းၸွမ်းၶဝ် မိူၼ်ၼင်ႇၼႂ်းၽူၼ်းႁဝ်းၶႃႈၸိူဝ်းၼၼ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼႂ်းၽူၼ်းႁဝ်းၶႃႈၼၼ်ႉၼႆႉ မၼ်းတေ မိူဝ်ႈလဵဝ်ၼႆႉ တေမီးမႃး မိူၼ်ၸိူင်ႉၼင်ႇ ဢႅပ်ႉငိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈ မၼ်းပိူဝ်ႈဝႃႈ ၶဝ်ၶူပ်ႉၶုမ်လႆႈၵီႇမဵဝ်းႁဝ်းၼႆၶႃႈ၊ ၶဝ်ၸင်ႇဢဝ်ငိုၼ်းႁဝ်းၵႂႃႇလႆႈၼႆၶႃႈ။ ထႅင်ႈၼိုင်ႈ ဢၼ်ပဵၼ် ဝတ်ႉ ATM ႁဝ်းၶႃႈၼႆၶႃႈၼႃႇ၊ ဝတ်ႉ ATM ႁဝ်းၶႃႈၼႆႉၼႆၵေႃႈ သင်ဝႃႈၶဝ်ႁူႉ ဢၼ်ပဵၼ် ရႁတ်ႉၽၢၼ်ႇတၢင်းလင်ၶႃႈၼႃႇ၊ မၢႆလဵၵ်ႈတၢင်းလင်ၼႆၶႃႈၼႃႇ၊ မၢႆလဵၵ်ႈတၢင်းလင် ဢၼ်ပဵၼ်ဝတ်ႉ ATM ႁဝ်းၼၼ်ႉၼႃႇ ၼႆၵေႃႈ ၶဝ်ၸင်ႇဢဝ်ငိုၼ်းႁဝ်းၵႂႃႇၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ၸင်ႇဢဝ်ၵႂႃႇငၢႆႈငၢႆႈလီလီၼႆၶႃႈၼႃႇ။ ဝတ်ႉဢၼ်ပဵၼ်ဝတ်ႉ ATM ႁဝ်းၶႃႈၼၼ်ႉၼႆႉ သင်ဝႃႈမၼ်းတူၵ်းႁၢႆႁႃႉ သင်ဝႃႈၸိူင်ႉၼႆ ထုၵ်ႇလီလႆႈၽၢင်ႉတႄႉတႄႉၼႆၶႃႈ။ ဢမ်ႇၼၼ်လႄႈ ႁဝ်းၶႃႈထၢႆႇ ၶႅပ်းႁၢင်ႈဝႆႉၸိူင်ႉၼႆၵေႃႈ ထုၵ်ႇလီလႆႈၽၢင်ႉၼႃႇၼေႃႈ၊ ၵူဝ်ပိူၼ်ႈႁူႉမၢႆလဵၵ်ႈၸိူင်ႉၼႆၵေႃႈ ထုၵ်ႇလီလႆႈၽၢင်ႉတႄႉတႄႉၼႆၶႃႈ။ ပေႃးဝႃႈပိူၼ်ႈႁူႉ ပိူၼ်ႈၸေႃးႁူႉၵႂႃႇၸိူင်ႉၼႆတႄႉ ငၢႆႈငၢႆႈၼႆၶႃႈၼႃႇ။ ထႅင်ႈၼိုင်ႈ ပေႃးပိူၼ်ႈထူဝ်းမႃးၸိူင်ႉၼႆ ပေႃးႁဝ်းၶႃႈၵူတ်းတၢမ်းၼႆၶႃႈၼႃႇ၊ ပေႃးမိူၼ်ၸိူင်ႉပိူၼ်ႈသႂ်ႇႁဝ်းၶႃႈၵူတ်းတၢမ်း သေလွင်ႈလွင်ႈ ၼႂ်းၽူၼ်းႁဝ်း ပေႃးဝႃႈမၼ်းမီးဢႅပ်ႉ မိူၼ်ၸိူင်ႉၼင်ႇ မီးလွင်ႈ မိူၼ်ၸိူင်ႉဢႅပ်ႉပၼ်ႇႁဝ်းၸိူင်ႉၼႆၼႆၶႃႈၼႃႇ၊ မီးငိုၼ်းဝႆႉၸိူင်ႉၼႆၼႆ ၶဝ်ၸၢင်ႈႁႅၵ်ႉဢဝ်ၵႂႃႇၼႆၶႃႈၼႃႇ။ ဢၼ်ၼႆႉၵေႃႈ ပေႃးမီးမႃးယဝ်ႉၼႆ တင်းႁဝ်းၶႃႈ တေၵႂႃႇယွၼ်းတၢင်းၸွႆႈထႅမ် တီႈပရိၶၢၼ်ၶဝ်ၼႆႉၵေႃႈ ယၢပ်ႇၶႃႈၼႃႇ။ ၵူၼ်းထႆးၶဝ်ၺႃးၼမ်ၼႃႇယဝ်ႉ၊ မိူဝ်ႈလဵဝ် ၵူၼ်းမိူင်းထႆးၺႃးၼမ်ၼႃႇၶဝ်ယဝ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၶႃႈထုၵ်ႇလီလႆႈၽၢင်ႉတႄႉတႄႉၼႆၶႃႈ။ ၼႆႉၵေႃႈ ယွၼ်းၽၢၵ်ႇပၼ်ပီႈၼွင်ႉတႆးႁဝ်းၶႃႈၼႆၶႃႈၼႃႇ။ ဢၼ်ၼႆႉ ႁဝ်းၶႃႈတေလႆႈၸွႆႈၵၼ်ၸိူင်ႉႁိုဝ်ၼႆ ဢၼ်ၼႆႉတႄႉ ပႆႇပေႃးႁၼ်ပီႈၼွင်ႉတႆးႁဝ်းၶႃႈ တူင်ႉတိုင်ႇၵၼ်ၵႃႈႁိုဝ်ၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းပႆႇမႃးတုမ်ႉတိူဝ်ႉတႆးႁဝ်းၶႃႈ ၶႃႈၼႆႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၸမ်တႆးၼႃႇလႄႈၼႆ ထုၵ်ႇလီလႆႈၽၢင်ႉယဝ်ႉၶႃႈ။ လွင်ႈၸိူဝ်းၼႆႉၼႆႉၼႆႉ ၶႃႈမႃးထတ်းသၢင်တူၺ်းတႄႉၶႃႈၼႃႇ၊ မၼ်းပဵၼ်ၵေႃႈ မၼ်းတေမီးပႃးၵူၼ်းတႆးၽွင်ႈယဝ်ႉၼႆၶႃႈၼႃႇ၊ ၸုမ်းၼႆႉၶႃႈၼႃႇ။ ထၢမ်လႄႈၵႄႈတႄႉ မိူဝ်းၼႃႈၼၼ်ႉၼႆၶႃႈၼႃႇ ၶဝ်တေတိုၼ်းမႃးႁႃတၢင်းတႆးယဝ်ႉ ပေႃးဝႃႈထႆးၶဝ်ပိၵ်ႉလႆႈလွင်ႈ ႁႄႉၵင်ႈလႆႈလွင်ႈ ဢၼ်ၶဝ်မႃးၵဝ်းၵိၼ်တၢင်းၼႆႉၶႃႈၼႃႇ။ ပီႈၼွင်ႉၵေႃႈ ၶဝ်တေဝိၼ်ၼႃႈမႃးၸူးတႆးဢဝ် မိူၼ်လဵဝ်ၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈ ဢမ်ႇမေႃႁႃလႃႈႁႄႉၵင်ႈဝႆႉၼႆတႄႉ ယႃႇပေၶႃႈၼႃႇ။ ပေႃးဝႃႈႁဝ်းၶႃႈႁႄႉၵင်ႈဝႆႉၼႆ ၶဝ်တေပိၼ်ႇၵႂႃႇၸူးထႅင်ႈတၢင်းၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်မိူၼ်ၸိူင်ႉၼင်ႇ ၶႂ်ႈပိၼ်ႇၽၢႆႇမႃးတၢင်းၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ယွၼ်းၽၢၵ်ႇထိုင်ၽွင်ႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။